ၵူၼ်းတင်းလၢႆၶဝ် မိူဝ်ႈထုၵ်ႇတၢင်းၵူဝ်သေႃႇသူၼ်းၸိတ်ႇၸႂ်ယဝ်ႉ ဢွၼ်ၵၼ်ႁႃတီႈပိုင်ႈၽီး။ မၼုတ်ႉသ ၵမ်ႈၼမ်လႆႈႁႃဢဝ်တီႈပိုင်ႈၽီး။ မၼုတ်ႉသတင်းလၢႆ ထုၵ်ႇတၢင်းၵူဝ်ၶဝ်ႈပူၼ်ႉပႅၼ်ယဝ်ႉ ၸင်ႇႁႃဢဝ်တူၼ်ႈလွႆၽွင်ႈ ပႃႇမႆႉထွတ်ႈမျၢတ်ႈၽွင်ႈ သူၼ်ထွတ်ႈမျၢတ်ႈၽွင်ႈ ရုၵ်ႉၶၸေႇတီႇၽွင်ႈ ဝႃႈပဵၼ်တီႈပိုင်ႈၶွင်တူဝ်ၵဝ်ႇ။ ၼၼ်ႉဢမ်ႇၸႂ်ႈတီႈပိုင်ႈဢၼ်လွတ်ႈၽေး၊ ၼၼ်ႉဢမ်ႇၸႂ်ႈတီႈပိုင်ႈဢၼ်သုင်သုတ်း။ ၽူႈလႂ်ႁႃဢဝ်တီႈပိုင်ႈၸိူင်ႉၼၼ်ပဵၼ်တီႈပိုင်ႈယဝ်ႉ ၸိုင်ဢမ်ႇလုတ်ႈပူၼ်ႉၼႂ်းတၢင်းတုၵ်ႉတင်းသဵင်ႈလႆႈ။ သင်ၽူႈလႂ်ထိုင် ပုတ်ႉထ ထမ်ႇမ သင်ႇၶ ပဵၼ်တီႈပိုင်ႈယဝ်ႉ ႁၼ်ဢရိယသတ်ႉၸတင်းသီႇပိူင် လူၺ်ႈပၺ်ႇၺႃႇဢၼ်ထုၵ်ႇမႅၼ်ႈ ၼၼ်ႉပဵၼ် ႁၼ်တၢင်းတုၵ်ႉၶ ႁၼ်လွင်ႈတၢင်းဢၼ်ႁဵတ်းႁႂ်ႈတုၵ်ႉၶၵိူတ်ႇၶိုၼ်ႈ ႁၼ်လွင်ႈမွတ်ႇႁၢႆၶၢမ်ႈပူၼ်ႉလႆႈတၢင်းတုၵ်ႉၶ ႁၼ်မၵ်ႉဢၼ်မီးႁူမ်ႈၵၼ်ပႅတ်ႇပိူင်ဢၼ်သုတ်းတွၼ်း ဢၼ်ပဵၼ်ၶိူင်ႈႁႂ်ႈထိုင်လွင်ႈၶဝ်ႈၵႂႃႇၵိုတ်းယိုတ်းတၢင်းတုၵ်ႉၶ ၼၼ်ႉလႄႈ ပဵၼ်တီႈပိုင်ႈဢၼ်လွတ်ႈၽေး ၼၼ်ႉလႄႈ ပဵၼ်တီႈပိုင်ႈဢၼ်သုင်သုတ်း။ ၽူႈလႂ်ႁႃဢဝ်တီႈပိုင်ႈၼၼ်ႉယဝ်ႉ ၸိုင်လုတ်ႈပူၼ်ႉၼႂ်းတၢင်းတုၵ်ႉတင်းသဵင်ႈလႆႈ။ ၶေႃႈသပ်းလႅင်းႁႂ်ႈပွင်ႇၸႂ်ငၢႆႈ ဢရိယသတ်ႉၸသီႇပိူင်။ ၼိုင်ႈ တုၵ်ႉၶသတ်ႉၸ။ သွင် တုၵ်ႉၶသမုတယသတ်ႉၸ။ သၢမ် တုၵ်ႉၶၼိရေႃးထသတ်ႉၸ။ သီႇ တုၵ်ႉၶၼိရေႃးထၶႃႇမိၼီႇပတိပထႃႇ။ ႁူႉၸႅင်ႈလႆႈဝႃႈ လွင်ႈတုၵ်ႉၶပဵၼ်ၸိူင်ႉၼႆ၊ လွင်ႈၵိူတ်ႇၶိုၼ်ႈၶွင်တၢင်းတုၵ်ႉၶပဵၼ်ၸိူင်ႉၼႆ၊ လွင်ႈမွတ်ႇႁၢႆဢမ်ႇလိူဝ်တၢင်းတုၵ်ႉၶပဵၼ်ၸိူင်ႉၼႆ၊ လွင်ႈႁႂ်ႈထိုင်တၢင်းမွတ်ႇႁၢႆဢမ်ႇလိူဝ်တၢင်းတုၵ်ႉၶပဵၼ်ၸိူင်ႉၼႆ ၸိူင်ႉၼႆလႄႈ။